ဢေႃႈၶႃႈ ၼွင်ႉၼွင်ႉၶဝ်ၶႃႈ ဝၼ်းလီၶႃႈၼေႃႈ ဝၼ်းလီၶႃႈ။ ဝၼ်းထီႉ 2 ပူၼ်ႉၵႂႃႇၼေႃႈ ဝၼ်းထီႉ 4 ပူၼ်ႉၵႂႃႇၼႃႇၼွင်ႉၼႃႇ လိူဝ်ဝၼ်းထီႉ 7 ၶႃႈ။ ဝၼ်းထီႉ 7 ၶႃႈၼေႃႈ ဝၼ်းလီၼႃႇၼွင်ႉၼႃႇ။ ဢၶိင်ႇၶၢဝ်းယၢမ်း 9 မူင်း 15 တေႃႇပေႃးထိုင် 8 မူင်းၵၢင်ၶမ်ႈ 50 ၶႃႈၼေႃႈ။ ဢၼ်ၼႆႉၸႂ်ႉဢၶိင်ႇၶၢဝ်းယၢမ်းမိူင်းထႆးၼႃႇၼွင်ႉၼႃႇ။ ဝၼ်းထီႉ 8 ၶႃႈ ဝၼ်းထီႉ 8 ဝၼ်းလီၶႃႈၼေႃႈ။ ၶၢဝ်းယၢမ်း ၸွင်ႇၶဝ်မွၵ်ႇဝႆႉၶႃႈ။ ၶၢဝ်းယၢမ်းမွၵ်ႇဝႆႉၶႃႈ ဝၼ်းထီႉ 8 ၼေႃႈၼွင်ႉၼေႃႈ။ ဝၼ်းထီႉ 9 ၶႃႈ ဝၼ်းထီႉ 9 ၶၢဝ်းယၢမ်းတင်ႈဢဝ် 7 မူင်း 25 မိၼိတ်ႉ တေႃႇပေႃးထိုင် 10 မူင်း 28 မိၼိတ်ႉ ၵၢင်ၼႂ်ၼႃႇၼွင်ႉၼႃႇ။ ယဝ်ႉၵေႃႈ ဝၼ်းထီႉ 10 ၶႃႈ ဝၼ်းထီႉ 10 ၼႃႇၼွင်ႉၼႃႇ 10 မူင်း 29 ၼႃးထီး တေႃႇပေႃးထိုင် ဝၢႆးမူင်းၶိုင်ႈ ဝၢႆးဝၼ်းၼႃႇၼွင်ႉၼႃႇ။ ဝၼ်းထီႉ 10 ၼႃႇ။ ဝၼ်းထီႉ 11 ၶႃႈ ဝၼ်းထီႉ 11 ၼႃႇၼွင်ႉၼႃႇ။ ဝၼ်းထီႉ 11 ၼႆႉ 7 မူင်းၵၢင်ၼႂ် 7 မူင်း 19 ၼႃးထီး တေႃႇပေႃးထိုင် ဝၢႆးဝၼ်း ဝၢႆးမူင်း 25 မိၼိတ်ႉၼႃႇၼွင်ႉၼႃႇ။ ဝၼ်းထီႉ 11 ၼေႃႈ။ ယဝ်ႉၵေႃႈ တေမီးထႅင်ႈ ဝၼ်းထီႉ 13 ၶႃႈ။ ဝၼ်းထီႉ 13 ၼႆႉ 7 မူင်းၵၢင်ၼႂ် 7 မူင်း 9 ၼႃးထီး တေႃႇပေႃးထိုင် ဝၢႆး 3 မူင်း ဝၢႆး 3 မူင်းၶိုင်ႈၶႃႈၼေႃႈ။ ဝၢႆး 3 မူင်းၶိုင်ႈၶႃႈ။ ၵမ်းၼႆႉ ဝၼ်းထီႉ 14 ၼႃႇၼွင်ႉၼႃႇ။ ဝၼ်းထီႉ 14 ၼႆႉ ဢၶိင်ႇၶၢဝ်းယၢမ်း ၶၢဝ်းယၢမ်းလီၼႆႉ ဝၼ်းထီႉ 14 ၼႃႇၼွင်ႉၼႃႇ။ ဝၼ်းထီႉ 14 4 မူင်း 9 ၼႃးထီး တေႃႇပေႃးထိုင် 6 မူင်း 50 ၼႃးထီးၼႃႇၼွင်ႉၼႃႇ။ ဝၼ်းထီႉ 15 ၶႃႈ ဝၼ်းထီႉ 15 ၼႃႇၼွင်ႉၼႃႇ။ ဢၶိင်ႇၶၢဝ်းယၢမ်း 7 မူင်း 31 ၼႃးထီး ၵၢင်ၼႂ် တေႃႇပေႃးထိုင် ဝၢႆးဝၼ်း ဝၢႆးမူင်း 10 ၼႃးထီးၼႃႇၼွင်ႉၼႃႇ။ ပုၼ်ႈတႃႇ ဝၼ်းထီႉ 16 ၶႃႈ ဝၼ်းထီႉ 16 ဝၼ်းထီႉဢွၵ်ႇၶႃႈ ဝၢႆး 2 မူင်း တေႃႇပေႃးထိုင် 8 မူင်းၵၢင်ၶမ်ႈ 19 ၼႃးထီးၼႃႇၼွင်ႉၼႃႇ။ ယဝ်ႉၵေႃႈ ဝၼ်းထီႉ 18 ထႅင်ႈဝၼ်းၶႃႈ ဝၼ်းထီႉ 18 ၼႃႇၼွင်ႉၼႃႇ ပဵၼ် 12 မူင်းၵၢင်ဝၼ်း တေႃႇပေႃးထိုင် ဝၢႆးမူင်းၶိုင်ႈၵၢင်ဝၼ်းၼႃႇၼွင်ႉၼႃႇ။ ယဝ်ႉၵေႃႈ ဝၼ်းထီႉ 19 ၶႃႈ ဢၶိင်ႇၶၢဝ်းယၢမ်းလီၼႃႇၼွင်ႉၼႃႇ 7 မူင်းၶိုင်ႈၵၢင်ၼႂ် တေႃႇပေႃးထိုင် 9 မူင်းၶႃႈ။ ယဝ်ႉၵေႃႈ ၵႂႃႇထႅင်ႈဝၼ်းၼေႃႈ ဝၼ်းထီႉ 19 ဝၼ်းထီႉ 23 ၼႃႇၼွင်ႉၼႃႇ။ ဝၼ်းထီႉ 23 ၼႆႉ 7 မူင်း 10 ၼႃးထီး တေႃႇပေႃးထိုင် 7 မူင်းၶိုင်ႈ 59 ၼႃးထီး ၵၢင်ၶမ်ႈၼႃႇၼွင်ႉၼႃႇ။ ဝၼ်းထီႉ 24 ၼေႃႈ 24 ၶႃႈ ၵမ်းၼႆႉၶႃႈ 24 ၼႆႉ 9 မူင်းၵၢင်ၼႂ် တေႃႇပေႃးထိုင် 7 မူင်းၵၢင်ၶမ်ႈၶႃႈၼေႃႈ။ ပဵၼ်ဢၶိင်ႇၶၢဝ်းယၢမ်းလီၼေႃႈ။ ဝၼ်းထီႉ 25 ၼႃႇၼွင်ႉၼႃႇ ဝၼ်းထီႉ 25 ၼႆႉ 6 မူင်း 31 ၼႃးထီး တေႃႇပေႃးထိုင် 22 ၵေႃႈ 10 မူင်း 40 ၵၢင်ၶမ်ႈၶႃႈ။ 10 မူင်း 40 ၵၢင်ၶိုၼ်းၼႃႇၼွင်ႉၼႃႇ။ ဝၼ်းထီႉ 28 ထႅင်ႈဝၼ်းၶႃႈ။ ဝၼ်းထီႉ 28 ၼႆႉ ဢၶိင်ႇၶၢဝ်းယၢမ်းမၼ်းတေပဵၼ်ယူႇ 9 မူင်း 59 တေႃႇပေႃးထိုင် 6 မူင်း 5 ၼႃးထီး ၵၢင်ၶမ်ႈၼႃႇၼွင်ႉၼႃႇ။ ယဝ်ႉၵေႃႈ ဝၼ်းထီႉ 29 ၼႆႉ ဢၶိင်ႇၶၢဝ်းယၢမ်းလၢတ်ႈမႃးၶႃႈ မၼ်းၼၼ်ႉမၢႆထိုင်ဝႃႈ လီတင်းဝၼ်းၼေႃႈ။ ဝၼ်းထီႉ 30 ၼႃႇၼွင်ႉၼႃႇ။ ဝၼ်းထီႉ 30 ၼႆႉ 6 မူင်း 19 ၼႃးထီး တေႃႇပေႃးထိုင် 7 မူင်း 39 ၼႃးထီး ၵၢင်ၶမ်ႈၼႃႇၼွင်ႉၼႃႇ။ ဢေႃႈၶႃႈၼေႃႈ ဢၼ်ၼႆႉပဵၼ်လိူၼ် 5 ဢင်းၵိတ်ႉၼေႃႈ ၼႂ်းလိူၼ်ၼႆႉၶႃႈၼေႃႈ လိူၼ် 5 ဢင်းၵိတ်ႉၼေႃႈ။ ပေႃးပဵၼ်လိူၼ်ထႆးၵေႃႈပဵၼ် ၽိုတ်ႉသၽႃၶူမ်း ၼႆၼေႃႈ။ ဢေႃႈၶႃႈ ၼွင်ႉၼွင်ႉၶဝ်တင်းမူတ်းတင်းသဵင်ႈၶႃႈ ဢၼ်ၼႆႉယုမ်ႇမၼ်းပဵၼ်လွင်ႈသုၼ်ႇတူဝ် လွင်ႈတူဝ်ၽႂ်တူဝ်မၼ်းၶႃႈၼေႃႈ။ ႁဝ်းၶႂ်ႈယုမ်ႇၵေႃႈလီ ဢမ်ႇၶႂ်ႈယုမ်ႇၵေႃႈ ယူႇတီႈတူဝ်ၽႂ်တူဝ်မၼ်း ဢၼ်ၼႆႉဝႃႈႁင်းၵၼ်လႆႈၼႃႇၼွင်ႉၼႃႇ။ ၵူၼ်းၶိုင်ႈၵမ်ႈၼမ်ၶႃႈ တေႁဵတ်းၵၢၼ်သင်မဵဝ်းမဵဝ်း ပိူၼ်ႈတူၺ်းၶိင်ႇတူၺ်းၶၢဝ်းတူၺ်းယၢမ်းမၼ်းႁေႁဵတ်းၼႃႇၼွင်ႉၼႃႇ။ ဢေႃႈၶႃႈ ၼွင်ႉၼွင်ႉတီႈဢၼ်ၶဝ်ႈမႃးႁၼ်ၼႆႉ ၸွႆႈတဵၵ်းသျႄးတဵၵ်းၽႄၵူႈဢၼ်ဢၼ် ယဝ်ႉၵေႃႈၸွႆႈပႅင်ႇပၼ်လွင်ႈလီလီတင်းမူတ်းတင်းသဵင်ႈ။ ၶူးသွၼ်မီးလွင်ႈလီလီမႃးပၼ်ယဝ်ႉသေတႃႉၵေႃႈ ပေႃးၼွင်ႉၼွင်ႉၶဝ်ဢမ်ႇၸွႆႈၵၼ်သျႄးၽႄၵႂႃႇၵႆၼႆၵေႃႈ မၼ်းၵေႃႈဢမ်ႇၵႂႃႇလႆႈ။ ၵွပ်ႈၼၼ် တင်းမူတ်းတင်းသဵင်ႈတီႈပဵၼ်လွင်ႈလီလီ ၵုသူဝ်ႇတၢင်းလီၼႆႉ ၶူးသွၼ်တေမႃးပႅင်ႇပၼ်ႁႂ်ႈၼွင်ႉၼွင်ႉၶဝ်လႆႈၽဵင်ႇပဵင်းၵၼ်ၵူႈၵေႃႉၵူႈတူၼ်ၵူႈပႃးမိူၼ်ၵၼ်သဵင်ႈသဵင်ႈၼႃႇၼွင်ႉၼႃႇ။ မႂ်ႇသုင်ပီႈၼွင်ႉတႆးၵူႈတီႈၶႃႈ။